ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းဢူၺ်းၵေႃႉၵူႈၵေႃႉ တီႈၶဝ်ႈတူၺ်းၶလိပ်ႉၶႃႈၼႆႉၶႃႈၼေႃႈ။ မိူဝ်ႈၼႆႉၶႃႈတေမႃးဢဝ်ပိုၼ်ႉသီလမ်ၼႆႉၶႃႈၼေႃႈ မႃးတႅင်ႇသႂ်ႇၶႅပ်းႁၢင်ႈႁဝ်းၼႆႉၶႃႈၼေႃႈ မႃးႁဵတ်းၼႂ်းဢႅပ်ႉၼႆႉၶႃႈ ၼႂ်းဢႅပ်ႉၼႆႉၶႃႈၼေႃႈ။ ဢမ်ႇဝႃႈတေပဵၼ်ႁၢင်ႈမွၵ်ႇ ဢမ်ႇၼၼ်ၵေႃႈ ႁၢင်ႈသင်ၵေႃႈယဝ်ႉၶႃႈၼေႃႈ ပေႃးဝႃႈပဵၼ်ပိုၼ်ႉသီလမ်သီၶဵဝ်ၼႆႉၶႃႈၼေႃႈ တေလႆႈ တေသႂ်ႇမိူၼ်သီၶဵဝ် ၵူၺ်းၵႃႈဝႃႈ ဢမ်ႇသႂ်ႇတီႈလဵဝ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶဝ်ႈမႃးၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ၼႂ်းဢႅပ်ႉဢၼ်ၼႆႉၵေႃႈ လူတ်ႇဢဝ်ၼႂ်း ပလေးသတူဝ်း ၵေႃႈလႆႈၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႂ်ႈသႂ်ႇသီလမ်တႄႉၼႆ ပေႃးလူတ်ႇဢဝ်ၼႂ်း ပလေးသတူဝ်း တေဢမ်ႇၸႂ်ႉလႆႈၼႆႉၶႃႈၼေႃႈ။ ၶႃႈတေဢဝ်လိင်ႉမၼ်းဝႆႉတၢင်းတႂ်ႈၶလိပ်ႉၼႆႉၶႃႈၼေႃႈ။ ၵူၺ်းၵေႃႈ ၶဝ်ႈပႆလူတ်ႇမႃးၸႂ်ႉတူၺ်းၶႃႈ။ ဢေႃႈၶႃႈ ၶဝ်ႈၵႂႃႇၸွမ်းမိူၼ်ၵၼ်ၼေႃႈ။ ၼႆႉၶႃႈ ပေႃးမႃးထိုင်ၼႃႈၼႆႉၼႆၵေႃႈ ႁဝ်းၶႃႈမႃးၼဵၵ်းပၼ်တီႈဢႅပ်ႉပွၵ်ႉၼႆႉၶႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ၼႃႈဢၼ်ယၢဝ်းၼႆႉၶႃႈၼေႃႈ 16.9 ၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၶႃႈမႃးလိူၵ်ႈပၼ်ၶႅပ်းႁၢင်ႈၶႃႈၼေႃႈ။ မႃးလိူၵ်ႈဢၼ်တၢင်းသုတ်းၶႃႈၼေႃႈ ၵေႃႉဢၼ်တေၸႃႉတႅင်ႇဝီႇတီႇဢူဝ်ႇၼၼ်ႉၼႆႉၶႃႈၼေႃႈ။ ဢၼ်ၸိုဝ်ႈဝႃႈ ဢမ်ႇပႆႇႁူႉသေဢိတ်းၼႆႉ ႁဝ်းၶႃႈမႃးလိူၵ်ႈၶႅပ်းႁၢင်ႈမၼ်းတီႈၼႆႈၶႃႈ။ တီႈၼႆႈၶႃႈၼေႃႈ တီႈလိူၵ်ႈၶႅပ်းႁၢင်ႈမၼ်း။ ပေႃးယဝ်ႉ တီႈဢၼ်သႂ်ႇၶႅပ်းႁၢင်ႈသီ ဢဝ်ဝီႇတီႇဢူဝ်ႇသီလမ်ၼႆႉၼႆ ႁဝ်းၶႃႈတေဢမ်ႇလႆႈမႃးသႂ်ႇၸွမ်းၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ၶႅပ်းႁၢင်ႈတၢင်းလင်မၼ်းၼႆႉၶႃႈၼေႃႈ ၶႅပ်းႁၢင်ႈပိုၼ်ႉတၢင်းလင်မၼ်းၼႆႉ ႁဝ်းၶႃႈတေလိူၵ်ႈတီႈၼႆႈၶႃႈ။ ပေႃးဢၼ်ပဵၼ်ဝီႇတီႇဢူဝ်ႇႁၢင်ႈမွၵ်ႇ ဝီႇတီႇဢူဝ်ႇသီၶဵဝ် ဢမ်ႇၼၼ် သီလမ်ၶႃႈၼေႃႈ ႁဝ်းၶႃႈတေမႃးတီႈၼႂ်းၵွႆးပုင်ႇမၢၼ်ႇၶႃႈၼေႃႈ။ တေမႃးၼႂ်းသွင်ႈ ၼႂ်းၶွင်ႈၼႆႉဝႆႉၶႃႈၼေႃႈ။ ႁဝ်းၶႃႈတေဢမ်ႇဢဝ်ၸွမ်းၵၼ် တေဢမ်ႇဢဝ်ၶွင်ႈလဵဝ်ၵၼ်ၶႃႈၼေႃႈ။ ႁဝ်းၶႃႈမႃးလိူၵ်ႈႁႂ်ႈၶႅပ်းႁၢင်ႈၸွမ်းၵၼ်ၶႃႈၼေႃႈ။ ၶႃႈတေလိူၵ်ႈၶႅပ်းႁၢင်ႈ ၶႅပ်းႁၢင်ႈ ၶႃႈတေဢဝ်ၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၶႅပ်းႁၢင်ႈႁဝ်းၶႃႈၼႆႉ ပေႃးၶႃႈလိူၵ်ႈမႃးၼႆ မၼ်းတေပဵၼ်ၼႆၶႃႈၼေႃႈ။ ပေႃးပဵၼ်ၼႆ မၼ်းတေၵႂႃႇၵႂႃႇၶိုၼ်ႈၶိုၼ်ႈၼႆ ၶႂ်ႈႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၶႅပ်းႁၢင်ႈၼႆႉၶႃႈ။ ပေႃးၼဵၵ်းဢွၵ်ႇမႃး သီလိူင်လိူင်ႁွပ်ႈ ဢၼ်ပဵၼ်ႁၢင်ႈႁဝ်းၼႆႉမူတ်းယဝ်ႉ ႁဝ်းၶႃႈၵေႃႈမႃးၼဵၵ်းပၼ်တီႈၼႆႈၶႃႈ။ တီႈၼႆႈၼႆႉၶႃႈၼေႃႈ။ ပေႃးၼဵၵ်းၶဝ်ႈမႃးယဝ်ႉ ႁဝ်းၶႃႈၵေႃႈ မႃးၶဵင်ႇၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၼႂ်းလွၵ်းဢၼ်လႅင်လႅင်ၼႆႉဝႆႉ ႁဝ်းၶႃႈတေၶဵင်ႇဢွၵ်ႇမွၵ်ႈ ၼႆႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်တီႈၼႆႈၶႃႈ။ ဢေႃႈၶႃႈ ပေႃးၼဵၵ်းလႆႈၸိူင်ႉၼႆ ႁဝ်းၶႃႈၵေႃႈ ၼဵၵ်းပၼ်တီႈၼိူဝ်ၼႆႉၶႃႈၼေႃႈ။ ၼဵၵ်းထုၵ်ႇမၼ်းၶႃႈ။ ပေႃးၼဵၵ်းထုၵ်ႇယဝ်ႉ ႁဝ်းၶႃႈၵေႃႈ ၸၼ်ႁႂ်ႈၼႆႉၶႃႈၼေႃႈ။ ႁဝ်းၶႃႈၸၼ် ၼႆႉၶႃႈ။ ႁဝ်းၶႃႈၵေႃႈ မႃးလိူၵ်ႈမၼ်းတၢင်းၼိူဝ်ၼႆႉၶႃႈၼေႃႈ။ ၶႃႈတေလိူၵ်ႈၵႂၢမ်းၵမ်းၶႃႈၼေႃႈ။ ႁဝ်းၶႃႈလိူၵ်ႈၵႂၢမ်း ၶႃႈတေဢဝ်ၵႂၢမ်းၼႆႉၼႃႇ ၵႂၢမ်းၼႆႉမၼ်းႁူႉၼႃႇ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈမၼ်းတီႈၼႆႈၶႃႈၼေႃႈ။ ႁဝ်းၶႃႈၶဝ်ႈမႃးတီႈၼႆႈၶႃႈ။ ပေႃးလိူၵ်ႈၵႂၢမ်းယဝ်ႉၼႆ ယဝ်ႉၵေႃႈမႃးတၢင်းၼိူဝ်သုတ်းၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ် ၵေႃႉလႂ်ဢၼ်ၸႂ်ႉလႄႈ မီးသွင်ဢၼ်သွၼ်ႉၵၼ်ဝႆႉၼႆ ၸႂ်ႉဢမ်ႇလႆႈၼႆၶႃႈၼေႃႈ။ ၸႂ်ႉဢဝ်ပိုၼ်ႉသီၶဵဝ်လႄႈ သီလမ်သႂ်ႇၼႆႉ ဢမ်ႇလႆႈၼႆၶႃႈ။ ႁဝ်းၶႃႈၶဝ်ႈၵႂႃႇတူၺ်းၶႃႈၼေႃႈ။ ၼႆႉၶႃႈၼေႃႈ ဢၼ်ၶႃႈႁဵတ်းမိူဝ်ႈၵႆႈၼေႃႈ။ ၼႆႉၶႃႈ ပေႃးယဝ်ႉၼႆ ႁဝ်းၶႃႈမွတ်ႇသဵင်မၼ်းပႅတ်ႈၶႃႈၼေႃႈ။ ဢူၺ်းၵေႃႉၶဝ် ယႃႇပေလိုမ်းမွတ်ႇသဵင်ၶႃႈၼေႃႈ။ သင်ၸိူဝ်ႉဝႃႈ ဢဝ်ၵႂႃႇၸႂ်ႉ ပေႃးယဝ်ႉ ႁဝ်းၶႃႈမွတ်ႇသဵင်ယဝ်ႉ ႁဝ်းၶႃႈၵေႃႈ ဢဝ်မႃးတင်ႈႁႂ်ႈမၼ်းတဵမ်ၼႃႈလီလီၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ မႃးတၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ ပေႃးမႃးတၢင်းတႂ်ႈယဝ်ႉ တေမႃးတူဝ်လိၵ်ႈဢၼ်ၼႆႉၶႃႈၼေႃႈ။ တေပဵၼ်ဝႆႉၸိူင်ႉၼႆၶႃႈ။ ႁႃတူၺ်းဢၼ်ပဵၼ်ၸိူင်ႉၼႆ။ ပေႃးယဝ်ႉၵေႃႈ ၼမ်ႇပၢတ်ႈ 4 ၶႃႈၼေႃႈ ၼပ်ႉလူင်းမႃး။ ပေႃးထိုင်ၼမ်ႇပၢတ်ႈ 4 ႁဝ်းၶႃႈၵေႃႈ ၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ၶႃႈတေတတ်း သင်ၸိူဝ်ႉဝႃႈ မၼ်းယၢဝ်း ဝီႇတီႇဢူဝ်ႇမၼ်းယၢဝ်းၼႆၶႃႈၼေႃႈ ႁဝ်းၶႃႈၵေႃႈတတ်းပႅတ်ႈ ႁႂ်ႈမၼ်းသိုဝ်ႈၵႂၢမ်းမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈတတ်းႁၢင်ႈဢဝ်ပႅတ်ႈဢိတ်းၼိုင်ႈ။ ႁဝ်းၶႃႈၵေႃႈမႃးတႅမ်ႈလိၵ်ႈမၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈၼဵၵ်းၶဝ်ႈၵႂႃႇတီႈၼႆႈၶႃႈ တီႈတႅမ်ႈလိၵ်ႈမၼ်း လၢႆးသႂ်ႇပိုၼ်ႉသီလမ်ၼႆၶႃႈၼေႃႈ။ ထုၵ်ႇပဵၼ်ၵေႃႉယူႇၵႆၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈတူဝ်လိၵ်ႈၶႃႈ။ ၼႆၶႃႈၼေႃႈ။ ပေႃးၶႃႈလိူၵ်ႈယဝ်ႉ ၶႃႈတေမႃးၸၼ်ႁႂ်ႈမၼ်းသုတ်းၵွၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈသႂ်ႇတူဝ်လိၵ်ႈသွင်သီၼႆၶႃႈၼေႃႈ။ ၶႃႈမႃးၸၼ်ႁႂ်ႈမၼ်းသုတ်း။ ပေႃးသုတ်းတီႈၼႆႈ ၶႃႈၵေႃႈၼဵၵ်းပၼ်ထုၵ်ႇ။ ပေႃးယဝ်ႉၵေႃႈ ၶႃႈၼဵၵ်းၶႃႈတီႈတူဝ်လိၵ်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈ။ ဢၼ်ဝႃႈ ဢၼ်ၼႆႉၶႃႈၼေႃႈ ၶိုဝ်းတူဝ်လိၵ်ႈမၼ်းမိူၼ်ဢၼ်ၼႆႉၶႃႈၼေႃႈ။ တေဢွၵ်ႇမႃးသွင်ဢၼ်ၶႃႈၼေႃႈ ၼႆႉၶႃႈ။ ပေႃးဢွၵ်ႇမႃးသွင်ဢၼ်ယဝ်ႉၼႆ ႁဝ်းၶႃႈၵေႃႈ မႃးၼဵၵ်းႁႂ်ႈပဵၼ်သီလႅင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်မႅၼ်ႈသီမၼ်းၼႆၶႃႈၼေႃႈ။ ၶိုဝ်းပဵၼ်တူဝ်တၢင်းၼွၵ်ႈၶႃႈၼေႃႈ။ ၶိုဝ်းသီတူဝ်တၢင်းၼွၵ်ႈၼႆႉ ပဵၼ်သီလႅင်ၼႆၶႃႈၼေႃႈ။ ၼႆၶႃႈ။ ပေႃးပဵၼ်သီလႅင် ႁဝ်းၶႃႈၵေႃႈ မႃးၼဵၵ်းပၼ်တီႈၼႆႈၶႃႈ။ ႁႃတူင်ႇမူၼ်းၼႆႉ ယဝ်ႉၵေႃႈ ၼမ်ႇပၢတ်ႈ 3 ၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈပွႆႇတူၺ်းၶႃႈ။ သင်ၸိူဝ်ႉဝႃႈ တူဝ်လိၵ်ႈမၼ်း ၼႆၵေႃႈလႆႈၶႃႈၼေႃႈ။ ပေႃးၶႃႈၶႂ်ႈလၢႆႈပိုၼ်ႉတၢင်းလင် တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းၶႃႈမႃးၼဵၵ်းတီႈပိုၼ်ႉၼႆႉၵေႃႈ မွတ်ႇပႅတ်ႈႁႂ်ႈၼႆၶႃႈ။ ၶိုၼ်းမႃးလိူၵ်ႈၼႆၶႃႈၼေႃႈ။ ႁဝ်းၶႃႈ သင်ၸိူဝ်ႉဝႃႈ ဢမ်ႇၵျိူၵ်ႈၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးလိူၵ်ႈၼႆၶႃႈၼေႃႈ။ မၼ်းသင်ၼင်ႇဝႃႈ တေဢဝ်ၼႆႉၼႆၶႃႈၼေႃႈ။ ၼႆႉၶႃႈ။ ၶႅပ်းႁၢင်ႈမၼ်းၼႆႉ တေသင်ဝႃႈ မၼ်းၵႆၶႃႈၼေႃႈ။ ပေႃးၶႃႈဢမ်ႇႁဵတ်းၼႆ မႃးၼဵၵ်းပၼ်ၼႂ်းၶွင်ႉၼႆႉ မႃးၼဵၵ်းၼႂ်းၶႅပ်း ၼဵၵ်းပၼ်ႁႂ်ႈမိူၼ်ၼႂ်းၶႅပ်းႁၢင်ႈၵေႃႈ ဢမ်ႇတူင်ႉၶႃႈၼေႃႈ။ ပေႃးဢမ်ႇၼဵၵ်းၼႆၼၼ်ႉတႄႉ ၶႅပ်းႁၢင်ႈမၼ်းတေၵႂႃႇၶႃႈၼေႃႈ။ ၼႆၶႃႈ။ ႁဝ်းၶႃႈၵေႃႈ ၸၼ်ၶႅပ်းႁၢင်ႈမၼ်းႁႂ်ႈမႃး ႁႂ်ႈမၼ်းတိုၵ်းတီႈၵႂၢမ်းမၼ်းၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ မႃးၼဵၵ်းပၼ်ထုၵ်ႇတၢင်းၼိူဝ်ၼႆၶႃႈ။ ယဝ်ႉၵေႃႈ မႃးပွႆႇတူၺ်း။ ဢေႃႈၶႃႈၼေႃႈ မီးၼင်ႇၼႆၵူၺ်းၶႃႈၼေႃႈ။ လၢႆးဢွၵ်ႇမၼ်းၵေႃႈ မႃးတီႈၼႆႈၵေႃႈလႆႈၼႆၶႃႈၼေႃႈ။ တီႈၼႆႈၶႃႈ လၢႆးဢွၵ်ႇၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈမႃးယဝ်ႉ တေပဵၼ်ၸိူင်ႉၼႆ။ ပေႃးမႃးၼႃႈၸိူင်ႉၼႆၵေႃႈ ႁဝ်းၶႃႈၵေႃႈ ၼဵၵ်းပၼ်တီႈၼႆႈၵူၺ်းၶႃႈၼေႃႈ။ ဢႅၵ်ႉပွတ်ႉၼႆႉၵေႃႈယဝ်ႉၼႃႇ။ ႁဝ်းၶႃႈၼဵၵ်းပၼ်တီႈၼႆႈၶႃႈၼေႃႈ။ ပေႃးၼဵၵ်းပၼ်တီႈဢၼ်ၶၢဝ်ၶၢဝ် တီႈဢၼ်ၶႃႈၸိုဝ်ႈမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းႁႂ်ႈပႂ်ႉႁႂ်ႈမၼ်းယဝ်ႉဝႆႉၼႆၶႃႈ။ တေဢဝ်ႁႂ်ႈမၼ်းၸႅင်ႈၼႆၵေႃႈ ၸိူင်ႉၼႆၶႃႈၼေႃႈ။ ပေႃးဢမ်ႇဢဝ်ႁႂ်ႈမၼ်း ပေႃးၸႅင်ႈၼႆၵေႃႈ ဢဝ် 700 ၼၼ်ႉၵေႃႈလႆႈၶႃႈၼေႃႈ။ ၼႆၵေႃႈ ၶႃႈတေၵႆႉဢဝ်ၼႆၶႃႈၼေႃႈ။ ဢေႃႈၶႃႈ မီးၼင်ႇၼႆဝႆႉၶႃႈၼေႃႈ။ မႂ်ႇသုင်ဝႆႉၵေႃႈ ၵူႈၵေႃႉၶႃႈ တီႈဢၼ်ၶဝ်ႈတူၺ်းၶလိပ်ႉၶႃႈႁဝ်းၼႆၶႃႈၼေႃႈ။